မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 22 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼႆႉ ၶမ်ႈၶိုၼ်းၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 10 မူင်းၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းပၢႆႈၽေး မိူင်းရၶႅင်ႇၼႆႉၼေႃႈ လူဝ်ႇၽႃႈႁူမ်ႇၶူဝ်းၼွၼ်း ၽွင်းယၢမ်းၶဝ်ၵတ်းၼႆႉ ဝႃႈၼႆၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၼေႃႇၽူႈတႅၼ်းၽွင်း ပႃႇတီႇၼူၵ်ႉယုင်း NLD ထုၵ်ႇယိုဝ်းတၢႆ။ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ၽူႈတႅၼ်းၽွင်းမိူင်း ၸႄႈဝဵင်းမိူင်းပၼ်ႇဝႃႈ ၸွမ်ၽွင်းလူင်မိူင်းတႆး ပွၵ်ႈၼႆႉ ၶႂ်ႈႁႂ်ႈပဵၼ်ၸၢဝ်းၶိူဝ်းၵူၼ်းမိူင်းတႆး ၶိုၼ်းႁဵတ်း။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းပၢႆႈၽေးၼႆႉၼေႃႈ ပၢင်တိုၵ်းတီႈမိူင်းရၶႅင်ႇ လူဝ်ႇၽႃႈႁူမ်ႇၶူဝ်းၼွၼ်း ၽွင်းၶၢဝ်းၵတ်းၼႆႉၼႆႉၼေႃႈ ၵွပ်ႈဝႃႈမၼ်းတေၵတ်းဝႆႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၵွပ်ႈဝႃႈမီးတူၼ်ႈမႆႉၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇၽႃႈႁူမ်ႇၶူဝ်းၼွၼ်း ၶူဝ်းၼုင်ႈတၢင်းဝႆၼႆႉၼေႃႈ ၵူၼ်းပၢႆႈၽေးတီႈမိူင်းရၶႅင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၵေႃႈ ပဵၼ်ၼေႃႇၽူႈတႅၼ်းၽွင်း ပႃႇတီႇၼူၵ်ႉယုင်း NLD ထုၵ်ႇယိုဝ်းတၢႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၵေႃႈ ပဵၼ်ၽူႈတႅၼ်းၽွင်း ၸႄႈဝဵင်းမိူင်းပၼ်ႇၼႆႉၼေႃႈ လၢတ်ႈဝႃႈ ၸွမ်ၽွင်းလူင်မိူင်းတႆး ပွၵ်ႈၵမ်းၼႆႉ ၶႂ်ႈႁႂ်ႈပဵၼ် ၸၢဝ်းၶိူဝ်းၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၶိုၼ်းပဵၼ်ၶိုၼ်းၼႆႉၼေႃႈ။ ဢေႃႈၶႃႈ ၵွပ်ႈဝႃႈမိူဝ်ႈ 5 ပီပူၼ်ႉမႃးၼၼ်ႉၼႆႉၼေႃႈ ၸွမ်ၽွင်းလူင်မိူင်းတႆးၼၼ်ႉ ပဵၼ်မၢၼ်ႈၼႆႉၼေႃႈ ပဵၼ်တူဝ်တႅၼ်း လူင်ပွင်ၸိုင်ႈမၢၼ်ႈ ဢၼ်ၼႆႉၵေႃႈပဵၼ် ၽူႈတႅၼ်းၽွင်းၶွင် NLD ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇၶႃႈ။ ဢေႃႈၶႃႈ ၵေႃႈ သင်ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ထႅင်ႈၵမ်းၼိုင်ႈၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉဝႃႈ တီႈသုၼ်ႇပၢႆႈၽေးၼၼ်ႉ ဢမ်ႇလႆႈမီးတဵမ်ထူၼ်ႈပဵင်းပေႃးဝႆႉ ၸဵမ်မိူဝ်ႈတႄႇယဝ်ႉ ဢၼ်မီးဝႆႉၵေႃႈ ၵဝ်ႇၵႂႃႇယွၵ်းၵႂႃႇ ၸွမ်းၶၢဝ်းယၢမ်း ၵူၼ်းပၢႆႈၽေးသမ်ႉ တူဝ်းၼမ်ၶိုၼ်ႈမႃးၵူႈဝၼ်း ၽွင်းၶၢဝ်းၽူၼ်ၵေႃႈ လႆႈယူႇၸွမ်းၵူမ်ႇၸွမ်းဢုင် ၽွင်းၶၢဝ်းၵတ်းၵေႃႈ ဢမ်ႇမီးၽႃႈႁူမ်ႇၶူဝ်းၼွၼ်း ပဵင်းပေႃးလႄႈ ၵူၼ်းထဝ်ႈၵူၼ်းၵႄႇၵမ်ႈၽွင်ႈ လႆႈၽႃႈဝႆဢွၼ်ႇၽိုၼ်ၼိုင်ႈသေ ၼွၼ်းၼိူဝ်ၽၢၵ်ႇဢဝ် ၵမ်ႈၽွင်ႈၵေႃႈ သိူဝ်ႇသၢတ်ႇၼွၼ်းၼႂ်းသုမ်ႉ ႁဵတ်းၼၼ်လႄႈ မႆႈၸႂ်ပႃး ပၢႆးယူႇလီ ဝႃႈၼႆ။ ၵူၺ်းၵႃႈ သင်ဝႃႈ ၸုမ်း NGO ၼႂ်းမိူင်းၼွၵ်ႈမိူင်းလႄႈ ၸုမ်းပရႁိတၶဝ် တေၵႂႃႇၸွႆႈထႅမ်ၼႆသမ်ႉ မီးတၢင်းယၢပ်ႇၽိုတ်ႇ သဵၼ်ႈတၢင်း သဵၼ်ႈတႃႈသၢႆတၢင်းလႄႈ လွင်ႈႁူမ်ႇလူမ်ႈ ပႃးထႅင်ႈၼႆယဝ်ႉ။ ယွၼ်ႉၼၼ်လႄႈ ၽူႈမီးပုၼ်ႈၽွၼ်း ၸိူဝ်းဢၼ်ၸွႆႈထႅမ်ၵူၼ်းပၢႆႈၽေးၶဝ် တိုၵ်းသူၼ်းလူင်ပွင်ၸိုင်ႈပႃးထႅင်ႈ ႁႂ်ႈလူင်ပွင်ၸိုင်ႈၶဝ် ၸွႆႈထႅမ်ပၼ် ၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇၶူဝ်းၼွၼ်း ႁႂ်ႈပေႃးတဵမ်ထူၼ်ႈယူႇ ဝႃႈၼႆ။ ဢူးသူၺ်ႇပေႃႇၸိင်ႇၼႆႉၼေႃႈ ႁူဝ်ပဝ်ႈၸုမ်းၵဵပ်းၶေႃႈမုၼ်းၼႃႇ REG လၢတ်ႈတီႈသိုဝ်ႇၶၢဝ်ႇဝႃႈ မီးလွင်ႈထၢင်ႇၽိတ်းၵၼ်သေ လူင်ပွင်ၸိုင်ႈၶဝ် ၽၢႆႇသိုၵ်းၶဝ်သမ်ႉ တတ်းပႅတ်ႈၶဝ်ႈၼမ်ႉတၢင်းၵိၼ် ၵူၼ်းမိူင်းဢၼ်လႆႈပၢႆႈၽေးပၢင်တိုၵ်းသေ မႃးယူႇတီႈပၢႆႈၽေးၼႆႉ သင်ဝႃႈတိုၵ်ႉမီးၼမ်ႉၸႂ် မီးလွင်ႈလူလွမ်တူၺ်းထိုင် ဢၼ်ႁဝ်းပဵၼ်ၵူၼ်းၼင်ႇၵၼ်ယူႇၼႆၸိုင် လူင်ပွင်ၸိုင်ႈၶဝ် ထုၵ်ႇလီပၼ်တၢင်းၸွႆႈထႅမ်ၵူၼ်းမိူင်း တီႈဢေႇသုတ်းမၼ်းတႄႉ ၶဝ်ႈၼမ်ႉတၢင်းၵိၼ် ၽႃႈႁူမ်ႇၶူဝ်းၼွၼ်းလႄႈ လွင်ႈပၢႆးယူႇလီ ၸိူဝ်းၼႆႉယူႇယဝ်ႉ ဝႃႈၼႆ။ ထႅင်ႈၽၢႆႇၼိုင်ႈၵေႃႈ ၵူၼ်းပၢႆႈၽေးၵမ်ႈပႃႈၼမ်တႄႉ ပဵၼ်ၵူၼ်းထဝ်ႈၵူၼ်းၵႄႇ လုၵ်ႈဢွၼ်ႇလႄႈ ၼၢင်းယိင်းၶဝ် ဢမ်ႇၸၢင်ႈၵႂႃႇႁႃႁဵတ်းၵၢၼ် ၵူၺ်းလႆႈႁႃၽၵ်းယိူဝ်ႈၼၢင်းၶဵဝ် ၸွမ်းႁိမ်းႁွမ်း ႁုင်ၵိၼ် ႁုင်ၵိၼ်လႄႈ ပႂ်ႉတၢင်းၸွႆႈထႅမ် ဢၼ်ၸုမ်းပရႁိတၶဝ်ၸွႆႈထႅမ်မႃးၼၼ်ႉ ၵူၺ်းလႄႈ ဢမ်ႇမီးငိုၼ်းတႃႇတေသိုဝ်ႉ ၽႃႈႁူမ်ႇၶူဝ်းၼွၼ်းၼႆယဝ်ႉ။ ပုၼ်ႈတႃႇၵူၼ်းၼုမ်ႇ တိုၵ်ႉႁႅင်းၶဝ်တႄႉ ဢမ်ႇပေႃးလီလႆႈမႆႈၸႂ်သေတႃႉ ပေႃးသိုပ်ႇယူႇၵႂႃႇၸိူင်ႉၼႆ ပၢႆးယူႇလီတႄႉ တိုၼ်းတေယုပ်ႈယွမ်းၵႂႃႇယူႇမိူၼ်ၵၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၵူၼ်းပၢႆႈၽေးၼႆႉၼေႃႈ တီႈမိူင်းယၶႅင်ႇမီးဝႆႉၵေႃႈ ၼမ်တႄႉတႄႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းပၢႆႈၽေးမီးယူႇမွၵ်ႈ 90,000 ၵေႃႉၼႆႉၼေႃႈ။ ထိုင်မႃးၼႂ်းလိူၼ်ထူၼ်ႈ 11 2020 ၼႆႉတႄႉ ၵူၼ်းပၢႆႈၽေးၼႂ်းမိူင်းယၶႅင်ႇ မီးထိုင်ၵႂႃႇမွၵ်ႈ 250,000 ၵေႃႉၼႆလႄႈ ၼႂ်းၶၢဝ်းတၢင်း 1 ပီ ၵူၼ်းပၢႆႈၽေး တူဝ်းၶိုၼ်ႈမႃးပဵၼ်သွင်ပုၼ်ႈပၢႆ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူၼ်းပၢႆႈၽေးပၢင်တိုၵ်းၼႆႉၵေႃႈ မီးၵူၼ်းထဝ်ႈ ယဝ်ႉၵေႃႈလုၵ်ႈဢွၼ်ႇၼႃႇ ယဝ်ႉၵေႃႈၼၢင်းယိင်းၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်ၼႆႉၼေႃႈ။ ၵေႃႈဝႃႈ လွင်ႈၽႃႈႁူမ်ႇၶူဝ်းၼွၼ်းၵေႃႈလီ လွင်ႈၶဝ်ႈသၢၼ် ဢႃႁၢၼ်ႁႅင်ႈၼႆႉၼေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈလီၶႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇလူင်ပွင်ၸိုင်ႈ ဢမ်ႇပႆႇလႆႈမႃးၸွႆႈထႅမ်ၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈတိုၵ်းသူၼ်းၼႆႉၼေႃႈ ႁႂ်ႈလူင်ပွင်ၸိုင်ႈမႃးၸွႆႈထႅမ်ပၼ် ၶဝ်ႈၼမ်ႉတၢင်းၵိၼ်လႄႈ ၽႃႈႁူမ်ႇၶူဝ်းၼွၼ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇၶွင်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ တီႈမိူင်းယၶႅင်ႇ တီႈလႆႈထူပ်းတၢင်းယၢပ်ႇၽိုတ်ႇယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၼေႃႇၽူႈတႅၼ်းၽွင်းပႃႇတီႇၼူၵ်ႉယုင်း NLD ထုၵ်ႇယိုဝ်းတၢႆ။ ၼေႃႇတႅၼ်းၽွင်းပႃႇတီႇၼူၵ်ႉယုင်း NLD ၵေႃႉၼိုင်ႈ ဢၼ်တိုၵ်ႉဢွင်ႇပေႉပၢင်လိူၵ်ႈတင်ႈ ပီ 2020 ၼႆႉ ထုၵ်ႇၵူၼ်းဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ဢဝ်ၵွင်ႈပိုတ်းယိုဝ်း ထိုင်တီႈႁိူၼ်းလႄႈ လႆႈလူႉသဵင်ႈတၢႆၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 7 ၶမ်ႈ ပီတႆးၵေႃႈ 2114 ၼီႈ ၶၢဝ်းယၢမ်းႁူဝ်ၶမ်ႈ 8 မူင်းပၢႆၼၼ်ႉၼႃႇ ဢူးထၢႆႉၸေႃႇ ၼေႃႇၽူႈတႅၼ်းၽွင်းပႃႇတီႇၼူၵ်ႉယုင်း NLD ဢၼ်တိုၵ်ႉဢွင်ႇပေႉပၢင်လိူၵ်ႈတင်ႈ ၵူႈလွင်ႈလွင်ႈ ပီ 2020 တီႈသၽႃးၸိူဝ်ႉၸၢတ်ႈ ၶဵတ်ႇလိူၵ်ႈတင်ႈမၢႆ 1 ၸိုင်ႈတႆး ၸႄႈတွၼ်ႈၵျွၵ်ႉမႄးၼၼ်ႉၼႃႇ ထုၵ်ႇၵူၼ်းဢမ်ႇႁူႉၸိုဝ်ႈ ဢမ်ႇႁူႉၸုမ်း ဢဝ်ၵွင်ႈပိုတ်းယိုဝ်း ထိုင်တီႈႁိူၼ်း ဝၢၼ်ႈပၢင်ႇတိုင် ဢိူင်ႇၼွင်ပိင်လူင် ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆယဝ်ႉ။ ဝၢႆးသေထုၵ်ႇပိုတ်းယိုဝ်းယဝ်ႉ ယၢမ်းၵၢင်ၶမ်ႈ မွၵ်ႈ 6 မူင်း 45 မိၼိတ်ႉၼၼ်ႉၼႃႇ မီးၽူႈမီးပုၼ်ႈၽွၼ်းၶဝ် ဢဝ်တူဝ်ဢူးထၢႆႉၸေႃႇ သူင်ႇယူတ်းယႃ တီႈႁူင်းယႃဝဵင်းၵျွၵ်ႉမႄးသေတႃႉ ယွၼ်ႉမၢတ်ႇၸဵပ်းႁၢဝ်ႈႁႅင်းဝႆႉလႄႈ လႆႈလူႉသဵင်ႈတၢႆၵႂႃႇ တီႈႁူင်းယႃၼႆယဝ်ႉ။ ဢူးထၢႆႉၸေႃႇ ထုၵ်ႇယိုဝ်းတၢႆၼႆႉ ယၢမ်းၽွင်းတေႃႈလဵဝ် ၽူႈမီးပုၼ်ႈၽွၼ်းၶဝ် တိုၵ်ႉၵူတ်ႇထတ်းလွင်ႈပိူင်ပဵၼ်မၼ်းယူႇ ဢမ်ႇပႆႇႁူႉဝႃႈ ၽႂ်ၽူႈလႂ်ပဵၼ်ၵေႃႉပိုတ်းယိုဝ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇယႂ်ႇၶၢဝ်ႇလူင်ၵေႃႈဝႃႈလႆႈၼႆၼေႃႈ။ ၵေႃႈဝႃႈ ၽူႈတႅၼ်းၽွင်း လႆႈထုၵ်ႇယိုဝ်းတၢႆၼႆၼေႃႈ။ တၢင်ႇဝႃႈပဵၼ်မိူင်းၸိုင်ႈထႆးၼႆၵေႃႈ ပိူၼ်ႈလႆႈႁွင်ႉဝႃႈ สส ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽူႈတႅၼ်းၽွင်းၶွင် ၼၢင်းဢွင်ႇသၢၼ်းသုၵျီႇၼႆၼေႃႈ။ ပဵၼ်ပႃႇတီႇၼူၵ်ႉယုင်း NLD ၼႆၼေႃႈ၊ ပႃႇတီႇၶွင်လူင်ပွင်ၸိုင်ႈၶႃႈ တီႈၸႄႈဝဵင်းၵျွၵ်ႉမႄးၼႆၼေႃႈ လႆႈထုၵ်ႇၵူၼ်းႁၢႆႉ ဢမ်ႇႁူႉမူႇ ဢမ်ႇႁူႉၸုမ်း ဢဝ်ၵွင်ႈပိုတ်းယိုဝ်းသႂ်ႇ ထိုင်တီႈၼႂ်းႁိူၼ်းၼႆၼေႃႈ ပေႃးလႆႈလူႉသဵင်ႈတၢႆၵႂႃႇၵမ်းလဵဝ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉထွမ်ႇတူၺ်း ၶၢဝ်ႇငၢဝ်းၶဝ်ၸွမ်းၵၼ်ထႅင်ႈၼႆၼေႃႈ ဝႃႈ ၵူၼ်းတီႈမႃးပိုတ်းယိုဝ်း ၽူႈတႅၼ်းၽွင်းပွၵ်ႈၵမ်းၼႆႉ ပဵၼ်မူႇလႂ်ၸုမ်းလႂ်ၼႆၼေႃႈ။ ၵေႃႈဝႃႈ သိုၵ်းၵေႃႈမီးဝႆႉလၢႆမူႇ ယဝ်ႉၵေႃႈလၢႆၸုမ်းတႄႉတႄႉၼႆၼေႃႈ ၼႂ်းၸႄႈတွၼ်ႈၵျွၵ်ႉမႄးၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၽူႈတႅၼ်းၽွင်းမိူင်းပၼ်ႇ လၢတ်ႈဝႃႈ ၸွမ်ၽွင်းလူင်မိူင်းတႆးပွၵ်ႈၼႆႉ ၶႂ်ႈႁႂ်ႈပဵၼ်ၸၢဝ်းၶိူဝ်းၵူၼ်းမိူင်းတႆး ၶိုၼ်းႁဵတ်း ဝႃႈၼႆ။ ၸွမ်ၽွင်းလူင်မိူင်းတႆး တႃႇပီ 2021 ထိုင် 2025 ၼၼ်ႉၼႃႇ ၶႂ်ႈႁႂ်ႈပဵၼ်ၸၢဝ်းၶိူဝ်းၵူၼ်းမိူင်းတႆး လႆႈတီႈယူႇႁဵတ်းသၢင်ႈၵႂႃႇ။ ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းမိူင်းပၼ်ႇ လၢတ်ႈၼႄၼင်ႇၼႆ။ ပၢင်လိူၵ်ႈတင်ႈၵူႈလွင်ႈလွင်ႈ ပတ်းပိုၼ်ႉမိူင်းႁူမ်ႈတုမ် ဢၼ်ၸတ်းႁဵတ်းယဝ်ႉၵႂႃႇ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼႆႉ ၼႂ်းၸႄႈမိူင်းတႆး ပႃႇတီႇၸၢဝ်းၶိူဝ်း ပႃးၸဵမ်ပႃႇတီႇတႆးသွင်ပႃႇတီႇ ဢၼ်လႆႈဢွင်ႇပေႉ လႆႈတီႈၼင်ႈၼႂ်းသၽႃးၸိူဝ်ႉၸၢတ်ႈၵူၼ်းမိူင်း လႄႈ ၸႄႈမိူင်း တင်းသၢမ်မွင်ႈတီႈ တင်းမူတ်း လႆႈ 71 တီႈၼင်ႈၼႆယဝ်ႉ။ ၸၢႆးၼွင်ႉ ၽူႈတႅၼ်းသၽႃးၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 1 ၸႄႈဝဵင်းမိူင်းပၼ်ႇ လၢတ်ႈဝႃႈ ပေႃးၶႃႈမႃးတူၺ်းၶိုၼ်းၼၼ်ႉ လၵ်းမိူင်း 2008 ၼၼ်ႉၼႃႇ မၼ်းတႅမ်ႈဝႆႉဝႃႈ ၸွမ်ၽွင်းလူင် ၸႄႈမိူင်းလႄႈတိူင်းၼႆႉ တေလုၵ်ႉတီႈၸွမ်ၸိုင်ႈသေ လိူၵ်ႈလူင်းမႃးၵူၺ်း။ ပေႃးမိူၼ်ၼင်ႇဢၼ်ၸၢဝ်းၶိူဝ်းႁဝ်း ၶႂ်ႈလႆႈၶႂ်ႈပဵၼ်တႄႉ လူဝ်ႇလႆႈပဵၼ်မၢႆမီႈ မၢတ်ႈတႃ 461 ယဝ်ႉၵေႃႈ ႁႂ်ႈၽူႈတႅၼ်းမိူင်းတႆး လိူၵ်ႈဢဝ်ၶိုၼ်း ၸွမ်ၽွင်းလူင်မိူင်းတႆးသေ ႁႂ်ႈၸွမ်ၸိုင်ႈမၵ်းမၼ်ႈပၼ် ၶႂ်ႈပဵၼ်ၸိူင်ႉၼၼ်။ ၸွမ်ၽွင်းလူင်မိူင်းတႆးၼႆႉ ဢၼ်ထုၵ်ႇလီလႆႈပဵၼ်တႄႉ ၶႂ်ႈႁႂ်ႈပဵၼ်ၵူၼ်းၼႂ်းမိူင်းတႆး ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈဢေႃႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈၼႆၼေႃႈ မိူဝ်ႈ 5 ပီပူၼ်ႉမႃးၼၼ်ႉၼႆၼေႃႈ ၸွမ်ၽွင်းလူင်မိူင်းတႆး ဢမ်ႇလႆႈပဵၼ် တူဝ်တႅၼ်းၶွင်ပႃႇတီႇၵၢၼ်မိူင်းတႆးႁဝ်းၶႃႈၼႆၼေႃႈ ပဵၼ်တူဝ်တႅၼ်းပႃႇတီႇၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်းၼႆၼေႃႈ။ ဢေႃႈၶႃႈ ပွၵ်ႈၵမ်းၼႆႉၵေႃႈ ၽူႈတႅၼ်းၽွင်း ၸႄႈဝဵင်းမိူင်းပၼ်ႇၼႆၼေႃႈ ၵေႃႈဝႃႈ ၶႂ်ႈႁႂ်ႈ ၸွမ်ၽွင်းလူင်မိူင်းတႆးၼႆႉ ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ လႆႈပဵၼ်ၶိုၼ်းၼႆၼေႃႈ ၵူၺ်းၸွင်ႇတေပဵၼ်မႃးလႆႈ ဢၼ်မၼ်းၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေ ပိူၼ်ႈၵူဝ်ႁဝ်းၶႃႈ လႆႈၶိုၼ်ႈယႂ်ႇၼၼ်ႉၼႆၼေႃႈ သိုၵ်းမၢၼ်ႈၶဝ် ႁဵတ်းဝႆႉၵူႈလၢႆးလၢႆး ၵူႈပၢႆးပၢႆးၶႃႈ။ ပိူၼ်ႈဢမ်ႇၶႂ်ႈႁႂ်ႈႁဝ်းၶႃႈ ပဵၼ်ၶုၼ်ၼႆၼေႃႈ ၶႂ်ႈႁႂ်ႈႁဝ်းၶႃႈ ပဵၼ်လုၵ်ႈၼွင်ႉပွင်ပၢႆ လုၵ်ႈၼွင်ႉတပႄးၶဝ် ၵႃႈၼၼ်ႉၵူၺ်းၼႆၼေႃႈ။ ဢေႃႈၶႃႈ ၸင်ႇဝႃႈၶႃႈ ၶတ်းၸႂ်ၼႆ ဝၼ်းၼိုင်ႈၵေႃႈ ၸၢင်ႈတေထိုင် တီႈယိူင်းမၢႆလႆႈယူႇၼႆၼေႃႈ။ ၵူၺ်းႁဝ်းၶႃႈ လူဝ်ႇၶတ်းၸႂ် တႄႉတႄႉဝႃႈဝႃႈၶႃႈ။ ၸင်ႇဝႃႈၶႃႈ ဢမ်ႇၶတ်းၸႂ် ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ဢမ်ႇၸွႆႈထႅမ်ၵၼ် ယဝ်ႉၵေႃႈ ဢမ်ႇမေႃႁၵ်ႉၵၼ်ၼႆၵေႃႈ တေဢမ်ႇပဵၼ်မႃးလႆႈၶႃႈ။ ၸင်ႇဝႃႈၶႃႈ ယူႇၵဝ်ယူႇမႂ်းၵူၺ်းၼႆၼေႃႈ ဢမ်ႇၽွမ်ႉႁူမ်ႈၵၼ်လႄႈ ဢမ်ႇႁူမ်ႈမိုဝ်းၵၼ်ၼႆၼေႃႈ ဢၼ်ၼႆႉၵေႃႈ ဝူၼ်ႉဝႃႈတေယၢပ်ႇတႄႉတႄႉၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ်ၼၼ်ႉ ဝၢင်းၽႅၼ်ၵူႈလၢႆးလၢႆး ၵူႈပၢႆးပၢႆးၼႆ ပေႃးတေပေႉပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆၼေႃႈ။ ဢေႃႈၶႃႈ တႄႉဝၼ်းမိူဝ်ႈၼႆႉၵေႃႈ ၶႃႈတႆးၼုမ်ႇတႆးယၢၼ်း ၵိုတ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။